မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လွင်ႈသၽႃႇဝ တူၼ်ႈမႆႉ တူၼ်ႈတွၵ်ႇ မွၵ်ႇမၢၵ်ႇ ႁၢၵ်ႈႁူဝ် ယုမ်ႈၶိူဝ်း မႃးတေႃႇတႆႇၶႆႈၼႄပၼ်ၶႃႈဢေႃႈ။ ဢၼ်ၶႃႈႁဝ်းတေမႃးၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေပဵၼ်တူၼ်ႈမၢၵ်ႇမဝ်ၼႆၶႃႈ။ တူၼ်ႈမၢၵ်ႇမဝ် တေဢွၵ်ႇၸွမ်းသၽႃႇဝ ထိူၼ်ႇ ပႃႇ လဝ်ႇ ၵုင်း ၵွင်း လွႆ ၸိူဝ်းၼႆႉၶႃႈ။ တူၼ်ႈမၢၵ်ႇမဝ် တေမီးယူႇႁႃႈမဵဝ်း။ ၼိုင်ႈ မၢၵ်ႇမဝ်ဢွၼ်ႇ၊ သွင် မၢၵ်ႇမဝ်လူင်၊ သၢမ် မၢၵ်ႇမဝ်ၶဝ်ႈသၢၼ် ၵမ်ႇပင်း၊ သီႇ မၢၵ်ႇမဝ်ၵႂၢႆး၊ ႁႃႈ မၢၵ်ႇမဝ်ၵႆႇ။ မၢၵ်ႇမဝ် ၵပ်းၵိူဝ်ၵိၼ် လူႇၵိၼ် ဢိတ်ႇဢဝ်ၼမ်ႉမၼ်း ႁဵတ်းပဵၼ်ၼမ်ႉဝၢၼ် ဢရသႃႇ သူမ်ႈ 75%၊ ဝၢၼ် 18%၊ ၶူမ် 2%၊ ၽၢတ်ႇ 3%၊ ႁွမ် 2% သေ မီးၽွၼ်းလီတေႃႇတူဝ်ၵူၼ်း တင်းၼမ်တင်းလၢႆၶႃႈဢေႃႈ။